မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ႁႅၼ်းသိုၵ်းလေႃႇတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁိုင်လိူၼ်ပၢႆ။ ယွၼ်ႉပိူဝ်ႈသိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆးသေ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼႂ်းၸိုင်ႈတႆးပွတ်းၵၢင် မိုၼ်ႇပၢႆ လႆႈပၢႆႈယၢၼ်ႁိူၼ်းယေးတီႈယူႇ။ ဝၼ်းမိူဝ်ႈၼႆႉ ငဝ်းလၢႆးပၢင်တိုၵ်းပဵၼ်ၸိူင်ႉႁိုဝ်၊ ပီႈၼွင်ႉၵူၼ်းပၢႆႈၽေး ႁဵတ်းႁိုဝ်ယူႇႁဵတ်းႁိုဝ်ၵိၼ်။ ယွၼ်ႉပိူဝ်ႈပဵၼ်ပၢင်တိုၵ်းသေ ၸင်ႇတုမ်ႉတိူဝ်ႉၵၼ် တင်းလွင်ႈငမ်းယဵၼ် ဢၼ်လူင်ပွင်ၸိုင်ႈလႄႈ တင်းၸုမ်းၸၢဝ်းၶိူဝ်းၶဝ် ႁူမ်ႈၵၼ်လူင်းလၢႆးမိုဝ်းဝႆႉ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်ယိုဝ်းသိုၵ်း သႅၼ်း MiG-29 လမ်းၼိုင်ႈ၊ Mi-35 သွင်လမ်း ၶဝ်ႈယိုဝ်းဝၢၼ်ႈႁႆး မိူဝ်ႈဝၼ်းထီႉ 10 လႄႈ ဝၼ်းထီႉ 12။ ၵူၼ်းမိူင်းၼႂ်းဝၢၼ်ႈႁႆး 4000 ပၢႆ လႄႈ တင်းၵူၼ်းပၢႆႈၽေး ဢၼ်မႃးသေႃႉႁူမ်ႈယူႇတီႈ ဝိႁၢၼ်ၵၢင်ဝဵင်း ဝဵင်းမႂ်ႇ ဝၢၼ်ႈႁႆးၼၼ်ႉ လႆႈပႃးၵၼ်ပၢႆႈထႅင်ႈ။ ၵူႈပွၵ်ႈၼၼ်ႉၼႃႇ တၢင်းဝဵင်းၶဝ်ၼႆႉ ပွႆႇမၢၵ်ႇၼႃႇ မၢၵ်ႇပႃးႁိူဝ်းမိၼ် ပွႆႇၸွမ်းႁိမ်းႁွမ်းၸိူဝ်းၼၼ်ႉၼႃႇ ပွႆႇတိုၵ်းၼႃႇ ၵေႃႈဝႃႈတီႈႁဝ်း ၵေႃႈယိုဝ်းၸပ်းၶဝ်ၼႃႇ ၶဝ်တူၵ်းသုမ်းၶေႃးၼႃႇ ၶဝ်ႁဵတ်းၼၼ်ၼႆၼၼ်ႉၼႃႇ ၼႆႉၵေႃႈ ပႆႇဝႆႉၵေႃႈမႃးယိုဝ်းၼႃႇ ၶဝ်မၢၵ်ႇလူင်ပွႆႇတၢင်းၼႃႇ တီႈၸုမ်းမွၵ်ႇၶဝ် မႃးတူၵ်းၸိူဝ်း တီႈၼႂ်းၼွင်လူင် ၸိူဝ်းၼၼ်ႉၵေႃႈတူၵ်းၵႂႃႇ။ ဢိင်ၼိူဝ်သိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၸႄႈဝဵင်းမိူင်းသူႈ မိူင်းၼွင် ၵေးသီး ဝၢၼ်ႈႁႆးလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း 6000 ပၢႆ လႆႈပၢႆႈယၢၼ်ႁိူၼ်းယေး။ မိူဝ်ႈဝၼ်းထီႉ 11 လႄႈ ဝၼ်းထီႉ 12 ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်ထႅင်ႈ ႁိမ်းႁွမ်း မိူင်းလူၺ် မိူင်းဢၢၵ်ႇ လႄႈ ဝၢၼ်ႈသေႃႉ ႁဵတ်းႁႂ်ႈပီႈၼွင်ႉၵူၼ်းဝၢၼ်ႈသေႃႉ လႄႈ တင်းၵူၼ်းပၢႆႈၽေး ဢၼ်မႃးယူႇတီႈဝၢၼ်ႈသေႃႉၼၼ်ႉ လႆႈပႃးၵၼ်ပၢႆႈထႅင်ႈ။ ၼၢင်းၸိင်ႇ ၵေႃႉၸွႆႈထႅမ်ၵူၼ်းပၢႆႈၽေးသိုၵ်း မီးတီႈမိူင်းသူႈၼၼ်ႉ လၢတ်ႈဝႃႈ ပၢႆႈမႃးမိူင်းသူႈၵူၺ်းဢမ်ႇၵႃး ပၢႆႈၵႂႃႇထိုင်လႃႈသဵဝ်ႈ လၢႆးၶႃႈၸိူဝ်းၼႆႉလူးၵွၼ်ႇ ဝႃႈၼႆ။ ဢွင်ႇယႅတ်ႇဢၼ်ၼႃႇၼေႃႈ ဝတ်ႉႁူမ်ႈယဵၼ်ၼႆႉၵေႃႈႁွင်ႉၼေႃႈ ပႃႇသႃႇမိူင်းငေႃႉယူႇၼၼ်ႉ ၵျွင်းမိူင်းငေႃႉၼႆႉႁွင်ႉတႄႉ ၵျွင်းယုမ်ႇၸၼ်ႇၼႆႉ ဢၼ်ၼိုင်ႈႁေ ဢၼ်ပွၵ်ႉၶႄႇပွၵ်ႉၼိုင်ႈၼႆႉ မၼ်းမီး ဢၼ်ပဵၼ်ဝၢင်းၶုၵ်းၸၢၵ်ႈၵဝ်ႇပိူၼ်ႈဢၼ်ၼႃႇ တီႈၼၼ်ႈတုမ်ႉႁေ သမ်ႉမီးထႅင်ႈၵျွင်းဝတ်ႉၽၢႆလႅင်းထမ်းၼႆႉတီႈႁေ လိူဝ်ႁဵတ်းၼၼ်သမ်ႉ ဢၼ်မီးၸွမ်းႁိူၼ်းၸွမ်းယိၼ်းၼႆႉၼမ်ၸႅတ်ႈ ၼိုင်ႈတီႈၼိုင်ႈတီႈၼႆႉ မိူၼ်ၸိူင်ႉယုမ်ႇၸၼ်ႇၼႆတႄႉ မၼ်းတေဢမ်ႇယွမ်းသွင်ပၢၵ်ႇၼၼ်ႉ။ ၵဵဝ်ႇၵပ်းလူၺ်ႈလွင်ႈဢၼ် ပိုတ်းယိုဝ်းၵၼ် ၸိူင်ႉမိူဝ်ႈလဵဝ်ၼႆႉ မၼ်းၼႆႉ ႁဵတ်းႁႂ်ႈၵူၼ်းမိူင်းတုၵ်ႉၶၵူၺ်းဢမ်ႇၵႃး မၼ်းယင်းၸၢင်ႈႁဵတ်းႁႂ်ႈ ၶၵ်ႉၵၢၼ်ငမ်းယဵၼ်ၼႆႉ ၸၢင်ႈလူႉလႅဝ်လူးၵွၼ်ႇ။ ႁဵတ်းသင်လႃႇ ၶၵ်ႉၵၢၼ်ငမ်းယဵၼ်ၼႆႉ မၼ်းဢိင်ၼိူဝ် ႁၵ်ႉသႃၼိူဝ် ၶေႃႈတူၵ်းလူင်းၵူၺ်းဢမ်ႇၵႃး မၼ်းၵေႃႈပဵၼ်လွင်ႈဢၼ်ဝႃႈ ၵမ်ႉၸွႆႈလွင်ႈယုမ်ႇယမ်ၼိူဝ်ၵၼ်ၼၼ်ႉၼႃႇ။ ဢေႃႈၶႃႈ မၼ်းပေႃးဝႃႈတုမ်ႉတိူဝ်ႉလွင်ႈယုမ်ႇယမ်ၼိူဝ်ၵၼ်ၼႆ ၶၵ်ႉၵၢၼ်ငမ်းယဵၼ်ၵေႃႈ မၼ်းၵေႃႈၸၢင်ႈၵၢတ်ႇတႄႉတႄႉ။ ယွၼ်ႉပိူဝ်ႈၼၼ်လႄႈ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လူဝ်ႇလႆႈႁဵတ်း။ ၵူၺ်းၵႃႈ တွၼ်ႈမိူဝ်ႈလဵဝ်ၼႆႉတႄႉ မၼ်းတေပဵၼ်တွၼ်ႈဢၼ်ဝႃႈ ႁဝ်းသၢၼ်ၶတ်းဢမ်ႇႁၼ်လီ ႁႂ်ႈၸဵဝ်းၵိုတ်း ၼႆၵူၺ်း။ ၵူၺ်းၵႃႈ သင်ၸိူဝ်ႉဝႃႈ တေၼႃႇလိူဝ်ၼႆႉမႃးၼႆတႄႉ မၼ်းၵေႃႈတေမီးထႅင်ႈ ၶၵ်ႉဢၼ်ဝႃႈ ပေႃးဝႃႈ ၵဵဝ်ႇၵပ်းလူၺ်ႈလွင်ႈ ၵိုတ်းယိုဝ်း တေႃႇပိူၼ်ႈၼႆႉ ဢမ်ႇလႆႈႁဵတ်းၸွမ်း မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸၼ်ႉၸႄႈမိူင်း ၸၼ်ႉၸိုင်ႈမိူင်းႁူမ်ႈတုမ် မၼ်းပေႃးလႆႈလူင်းလၢႆးမိုဝ်းဢဝ်မႃးလႃႇ လွင်ႈၵိုတ်းယိုဝ်းၼႆႉ။ ဢၼ်ၼႆႉၵေႃႈ တင်းတိုၵ်ႉယိုဝ်းထႅင်ႈတိၵ်းတိၵ်းၼႆၵေႃႈ မၼ်းၵေႃႈတေမီးမႃးထႅင်ႈ လၢႆးတႃႇတေတွပ်ႇတႅၼ်းၶိုၼ်းယူႇ။ လွင်ႈတၢင်းဢၼ်သိုၵ်းမၢၼ်ႈလႆႈႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆးၼႆႉ မီးလၢႆလၢႆလွင်ႈ။ တပ်ႉသိုၵ်းလူင်ပွင်ၸိုင်ႈ ယင်းပိုၼ်ၽၢဝ်ႇဝႆႉတီႈၶၢဝ်ႇမျႃႉဝတီႇဝႃႈ ယွၼ်ႉပိူဝ်ႈတပ်ႉသိုၵ်းၸိုင်ႈတႆး ႁႅၼ်းသိုၵ်းလေႃႇတိုၵ်း တပ်ႉငဝ်ႈငုၼ်းၶဝ် ဢၼ်မီးတီႈမိူင်းၼွင်ၼၼ်ႉလႄႈ ၸင်ႇလႆႈႁႅၼ်းသိုၵ်းလေႃႇတိုၵ်းၶိုၼ်း တေၵႂၢတ်ႇလၢင်ႉ SSPP/SSA ဝႃႈၼႆ။ ၵဵဝ်ႇၵပ်းလွင်ႈပဵၼ်ပၢင်တိုၵ်းတီႈမိူင်းၼွင်ၼၼ်ႉ ၾၢႆႇ SSPP/SSA တႄႉဝႃႈ ဢမ်ႇၵဵဝ်ႇၵၼ်တင်းတပ်ႉသိုၵ်းၸိုင်ႈတႆး၊ ပဵၼ်ပၢင်တိုၵ်းဢၼ်သိုၵ်းမၢၼ်ႈၽၢမ်းပွမ်ႁဵတ်းဢဝ်ၵူၺ်း ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။